ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉပဵၼ်တူဝ်သဵင်သုင်ၶႃႈၼေႃႈ၊ တူဝ်သဵင်သုင် 11 တူဝ်ၶႃႈၼေႃႈ။ ယဝ်ႉၵေႃႈ ႁဝ်းတေမႃးႁဵၼ်းႁူႉၵၼ်ၵပ်းတူဝ်မႆႉၵိုင်ၶႃႈၼေႃႈ။ ၸႂ်ႉလႆႈသၢမ်သဵင်ၶႃႈ၊ မၢႆထိုင်ဝႃႈ သႂ်ႇမႆႉဢဵၵ်ႇလႄႈ မႆႉထူဝ်းလႆႈသွင်မဵဝ်းၵၼ်ၼေႃႈ။ ဝၼ်းၼယုၵ်ႉမၼ်း တူဝ်မႆႉဢဵၵ်ႇလႄႈ မႆႉထူဝ်း မႆႉတီး မႆႉၸတ်ႉတဝႃႇ ႁဝ်းႁွင်ႉဝၼ်းၼယုၵ်ႉၼႃႇၼွင်ႉၼႃႇ။ တူဝ်သဵင်သုင် တေၸႂ်ႉလႆႈတႃႇသွင်ဢၼ်ၵၼ်ၼေႃႈ၊ မႆႉဢဵၵ်ႇလႄႈ မႆႉထူဝ်းၵူၺ်း။ ၶိုင် ၶိုင်ႇ ၶိုင်ႉ။ ၶေႃဢို ငေႃၶိုင်ၼေႃႈ။ ၶေႃဢို ငေႃၶိုင်။ ၶိုင် ၶိုင်ႇ ၶိုင်ႉ။ ၶိုင် ၶိုင်ႇ ၶိုင်ႉ။ ၶိုင် ၶိုင်ႇ ၶိုင်ႉ။ ထိုင် ထိုင်ႇ ထိုင်ႉ။ ထိုင် ထိုင်ႇ ထိုင်ႉ။ ၽိုင် ၽိုင်ႇ ၽိုင်ႉ။ ၽိုင် ၽိုင်ႇ ၽိုင်ႉ။ သိုင် သိုင်ႇ သိုင်ႉ။ သိုင် သိုင်ႇ သိုင်ႉ။ သိုင် သိုင်ႇ သိုင်ႉ။ ႁိုင် ႁိုင်ႇ ႁိုင်ႉ။ ၶိုင် ၶိုင်ႇ ၶိုင်ႉ။ ၶိုင် ၶိုင်ႇ ၶိုင်ႉ။ ၶိုင် ၶိုင်ႇ ၶိုင်ႉ။ ထိုင် ထိုင်ႇ ထိုင်ႉ။ ထိုင် ထိုင်ႇ ထိုင်ႉ။ ၽိုင် ၽိုင်ႇ ၽိုင်ႉ။ ထွမ်ႇတူၺ်းသဵင်တူဝ်ၽႃႉလီလီၼႃႇၼႃႇ။ ပေႃးၶႃမၼ်းယၢဝ်း တေႁွင်ႉဢွၵ်ႇသဵင်ၾႃႉ ၾႃႉ။ ၾိုင် ၾိုင်ႇ ၾိုင်ႉ။ သိုင် သိုင်ႇ သိုင်ႉ။ သိုင် သိုင်ႇ သိုင်ႉ။ သိုင် သိုင်ႇ သိုင်ႉ။ ႁိုင် ႁိုင်ႇ ႁိုင်ႉ။ တူဝ်သဵင်သုင် 11 တူဝ်ၼႃႇၼွင်ႉၼႃႇ။ တူၺ်းလီလီၶႃႈၼေႃႈ။ တူဝ်ၶႃႉ တူဝ်ၼႆႉႁဵတ်းလႄႈ တူဝ်ၶႃႉ ၶိုင် ဢွၵ်ႇသဵင်မိူၼ်ၵၼ်ၶႃႈၼေႃႈ။ တူဝ်သႃႉ တူဝ်ၼႆႉၶႃႈ သိုင် သိုင်ႇ သိုင်ႉ။ သိုင် သိုင်ႇ သိုင်ႉ။ သိုင် သိုင်ႇ သိုင်ႉ မိူၼ်ၵၼ်ၼေႃႈ။ တူဝ်သႃႉ ၵမ်းၼႆႉ တေၵႂႃႇတီႈတူဝ်ထႃႉၶႃႈၼေႃႈ။ တူဝ်ထႃႉၶႃႈၼေႃႈ။ ထိုင် ထိုင်ႇ ထိုင်ႉ။ ထိုင် ထိုင်ႇ ထိုင်ႉ ဢွၵ်ႇသဵင်မိူၼ်ၵၼ်ၼေႃႈ။ တူဝ်ၼႆႉၶႃႈၼေႃႈ။ ၽိုင် ၽိုင်ႇ ၽိုင်ႉ။ ၾိုင် ၾိုင်ႇ ၾိုင်ႉ။ ႁိုင် ႁိုင်ႇ ႁိုင်ႉ။ ၶေႃၶႆႇ ၶေႃၶူတ်ႇ ၶျေႃၶျိင်ႇ ထေႃထၢၼ် ထေႃထုင် ၽေႃၽိုင်ႉ ၾေႃၾႃ သေႃသႃလႃ သေႃလိုဝ်းသီ သေႃသိူဝ် ႁေႃႁိပ်ႇ။ ဢမ်ႇၸႂ်ႈဢွၵ်ႇသဵင်ၸမ်ႈၼႃႈၼႃႇၼွင်ႉၼႃႇ၊ ထွမ်ႇတူၺ်းသဵင်လီလီ ဢမ်ႇၸႂ်ႈဢွၵ်ႇသဵင်ၸမ်ႈၼႃႈၼႃႇ။ ဢေႃႈၶႃႈ။